ၸႂ်ႈ မၼ်းတေၸႂ်ႈၸိူင်ႉသူၶဝ်ႈၸႂ်ၼႄႇ။ ဢၼ်တႃပူဢၼ်ဝႃႈၼၼ်ႉၵေႃႈ မၼ်းပဵၼ်လဵၵ်းမႆႉၼႃးဢိူဝ်ႈၼၼ်ႉ၊ ပိူၼ်ႈႁႂ်ႈသူၵႂႃႇလဵၵ်းမႆႉၼႃးဢိူဝ်ႈၼၼ်ႉ။ ဢၼ်တိၼ်ပဵတ်းဢၼ်ဝႃႈၼၼ်ႉၵေႃႈ ဢၼ်မၼ်းတေပဵၼ် ပိူၼ်ႈတေတင်ႈၼင်ႈလၢၼ်ႉၶိုၼ်ႈၼၼ်ႉၼႃႇၼေႃႈ။ ပိူၼ်ႈတေႁဵတ်းၶိုၼ်ႈ တိုၵ်းၶိုၼ်ႈသုင်သုင် ပဵၼ်ၸၼ်ႉပဵၼ်ၸၼ်ႉၶိုၼ်ႈလႃႇ။ မၼ်းတေပဵၼ်ဢၼ်တေႃႇ ယၢင်ႇၵေႃႈ ပိူၼ်ႈႁွင်ႉဢၼ်တေႃႇတၢင်းတႂ်ႈမၼ်းၼၼ်ႉၼႄႇ။ ၸိူင်ႉၼၼ်ၵူၺ်းၼၼ်ႉ မၼ်းတေၸႂ်ႈၸိူင်ႉသူပွင်ႇၸႂ်။ ဢၼ်ဝႃႈဢၼ်ပဵၼ်သဝ်ၶဵမ် ဢၼ်ဝႃႈၼၼ်ႉၵေႃႈ မၼ်းပဵၼ်ဢၼ်သဝ်လူင်ယႂ်ႇယႂ်ႇ ပိူၼ်ႈဢဝ်လူတ်ႉႁဵတ်းၵၢၼ် လူတ်ႉမႅၵ်ႉၶူဝ်းၼႆႉ မိူင်းၼႆႉပိူၼ်ႈႁွင်ႉ ၼၼ်ႉၵေႃႈ ပိူၼ်ႈတွၵ်ႇလူင်းဢေႃႈ ၵေႃႈပိူၼ်ႈႁဵတ်းသဝ်မၼ်း ႁူးသဝ်မၼ်းၵူၺ်းၼၼ်ႉ သူၶႂ်ႈႁူႉၵေႃႈ မႃးၼင်ႈၵၼ်ၼႆလႄႈ ၸုၵ်းႁဵတ်းၼၼ်။ ဢေႃႈ ၸိူင်ႉၼၼ်ၵူၺ်းၶႃႈတေႃႈ။ ၵေႃႈဢမ်ႇပွင်ႇၸႂ်ဢိတ်းလႄႈ မႂ်းဝႃႈ မႃးယူႇဝၢၼ်ႈပိူၼ်ႈမိူင်းပိူၼ်ႈ တိုၵ်ႉႁႃလႆႈၽၢၵ်ႇလိူၼ် 20 ဝၼ်းၵူၺ်းလူး။ ဢေႃႈ ဢၵျွင်းဝႃႈ ပဵၼ်ၸိူင်ႉၼၼ်ၵူၺ်းၼၼ်ႉ ပေႃးၼၼ် ၵူၼ်းၼႆႉၵေႃႈၼေႃႈ။